သႃႇထု ႁူမ်ၸူမ်းဝၼ်းၵိူတ်ႇ ၶူးပေႃႈသိၼ်ထမ်းမုၼ်းၸုမ်ႉ ပီ 2011 တီႈၶႃႈဢေႃႈ။ ၼႂ်းပီ 2011 ၼႆႉၼႆ ပေႃးဝႃႈထိုင်မႃးဝၼ်းထီႉ 5 1 လိူၼ်ၼၼ်ႉ တေပဵၼ်ဝၼ်းၵိူတ်ႇ ၶူးပေႃႈသိၼ်ထမ်းမုၼ်းၸုမ်ႉ တီႈၶႃႈဢေႃႈ။ ဝႃႈၼၼ်သေတႃႉၼႆၵေႃႈၼႆ ၼႂ်းပီ 2011 ၼႆႉ ၶူးပေႃႈႁဝ်း တေဢမ်ႇဢွၵ်ႇတီႈထမ်ႈသေလႄႈ မႃးႁူပ်ႉထူပ်း ပၼ်ၽွၼ်းလီမင်ႇၵလႃႇ တီႈႁဝ်းတင်းမူတ်းတင်းသဵင်ႈလႆႈ။ ၵွပ်ႈပိူဝ်ႈဝႃႈ ၶူးပေႃႈႁဝ်း လႆႈဢထိထၢၼ်ႇၶဝ်ႈထမ်ႈ မိူဝ်ႈဝၼ်းထီႉ 18 4 လိူၼ် 2010 တီႈၼႂ်းထမ်ႈရၢတ်ႉၸၵိူတ်ႉ မိူင်းငၢဝ်း လမ်းပၢင်းၼၼ်ႉယဝ်ႉ။ တႃႇ 3 ပီလုမ်းလုမ်းၼႆႉ ၶူးပေႃႈႁဝ်း ဢထိထၢၼ်ႇဝႆႉဝႃႈ တေဢမ်ႇဢွၵ်ႇၼႂ်းထမ်ႈ ဝႃႈၼႆယဝ်ႉ။ ၽွင်းယၢမ်းၶူးပေႃႈႁဝ်း မီးၼႂ်းထမ်ႈယူႇၼၼ်ႉၼႆၵေႃႈၼႆ ၶေႃႈမဵတ်ႉတႃႇ ၶူးပေႃႈႁဝ်းတႄႉ သူင်ႇႁွတ်ႈထိုင်မႃး တီႈသူၵဝ်ႁဝ်းႁႃး တင်းမူတ်းတင်းသဵင်ႈယူႇ။ ၽွင်းယၢမ်းဝၼ်းၵိူတ်ႇပီၼႆႉၼႆၵေႃႈ ၼင်ႇႁိုဝ်ပေႃးတေလႆႈဢွၼ်ၵၼ်ႁူမ်ၸူမ်း သႃႇထု ဢၼုမေႃးတၼႃႇၸွမ်းၼၼ်ႉ ၸင်ႇလႆႈႁဵတ်းၶႅပ်းၶူၺ်ႇ မူၼ်ႉ DVD ဢၼ်ၶူးပေႃႈႁဝ်း လႆႈဢွၼ်ဝႆႈၽြႃး လႄႈ ဢၼ်ၶူးပေႃႈႁဝ်း ႁေႃးၼႄထမ်ႇမတြႃး မိူဝ်ႈၸမ်တေၶဝ်ႈထမ်ႈၸိူဝ်းၼၼ်ႉသေလႄႈ လႆႈၸႅၵ်ႇလူႇတၢၼ်းမႃး တီႈၼႂ်းမိုဝ်းၸဝ်ႈၽူႈၵူၼ်းလီႁဝ်းၶဝ် တင်းမူတ်းတင်းသဵင်ႈယဝ်ႉ။ တႃႇတေလႆႈဢဝ်ၶႅပ်းၶူၺ်ႇမူၼ်ႉ ႁဵတ်းတီႈမၢႆတွင်း ၶူးပေႃႈသိၼ်ထမ်းမုၼ်းၸုမ်ႉ ဝၼ်းၵိူတ်ႇပီ 2011 ၼႆႉၼႆၵေႃႈ ၸင်ႇမီးၸဝ်ႈတႃႇၼ ၶႅပ်းၶူၺ်ႇမူၼ်ႉတြႃး ၼၢင်းသဝ်ၶမ်း လႄႈ လုၵ်ႈလၢင်း တင်းႁေႃတင်းႁိူၼ်း ဝၢၼ်ႈတူဝ်ၵေႃႉ ၼႂ်းဝဵင်းတႃႈၶီႈလဵၵ်း တီႈၶႃႈဢေႃႈ။ ၵွပ်ႈပိူဝ်ႈၼၼ်လႄႈ ႁႂ်ႈၸဝ်ႈတႃႇၼ ၶႅပ်းၶူၺ်ႇမူၼ်ႉတြႃးလႄႈ ႁူမ်ႈပႃး ၸဝ်ႈၽူႈၵူၼ်းလီႁဝ်းၶဝ် တင်းမူတ်းတင်းသဵင်ႈ ၸိူဝ်းလႆႈႁပ်ႉဢဝ်ၶႅပ်းၶူၺ်ႇမူၼ်ႉတြႃးၼၼ်ႉ ႁႂ်ႈမီးတူဝ်ၸႂ်သွင်ပိူင် ၵတ်းယဵၼ်သိူဝ်းသႃႇ မင်ႇၵလႃႇလီ မင်ႇၵလႃႇမျၢတ်ႈ တဵမ်ထူၼ်ႈ ၵူႈၸဝ်ႉၼႂ်ဝၼ်းၶမ်ႈသေၵမ်း။ ၶႅပ်းၶူၺ်ႇဢၼ်ၼႆႉၵေႃႈ ႁဵတ်းပဵၼ်တီႈမၢႆတွင်း ဝၼ်းၵိူတ်ႇၶူးပေႃႈသိၼ်ထမ်းမုၼ်းၸုမ်ႉသေလႄႈ ၸင်ႇလႆႈႁၢင်ႈႁႅၼ်းႁဵတ်းဢွၵ်ႇမႃးယဝ်ႉ။ သင်ၸိူဝ်ႉဝႃႈ ၸဝ်ႈၽူႈၵူၼ်းလီႁဝ်းၶဝ် ၵေႃႉလႂ် ဝၢၼ်ႈလႂ် မိူင်းလႂ်သေဢမ်ႇဝႃႈ ၶႂ်ႈဢဝ်ၶႅပ်းၶူၺ်ႇမူၼ်ႉတြႃး ၶူးပေႃႈသိၼ်ထမ်းမုၼ်းၸုမ်ႉႁဝ်းၼႆႉ ႁဵတ်းတီႈမၢႆတွင်းသေဢၼ်ဢၼ်ၵေႃႈလီ၊ ၶႂ်ႈလူႇၽွင်းဝၼ်းၵိူတ်ႇ ၶူးပေႃႈသိၼ်ထမ်းမုၼ်းၸုမ်ႉထႅင်ႈၵေႃႈလီၼႆ ၶႅၼ်းတေႃႈဢွၼ်ၵၼ်တိတ်းတေႃႇမႃးတီႈ ႁဝ်းၸဝ်ႈၶူးၺႃႇၼသီႇရိ ဝတ်ႉသၼ်သၢႆး ဝဵင်းတႃႈၶီႈလဵၵ်း။ မၢႆၾူၼ်းထႆး 085-038-2312၊ မၢႆၾူၼ်းၼႂ်းမိူင်း 095241709 လႄႈ 08453471 ၸိူဝ်းၼၼ်ႉသေၵမ်းလူၺ်ႈ။ ၵမ်းၼႆႉ ႁဝ်းဢွၼ်ၵၼ် သိုပ်ႇဝႆႈၽြႃးၸွမ်း ၶူးပေႃႈသိၼ်ထမ်းမုၼ်းၸုမ်ႉ လႄႈ ဢွၼ်ၵၼ်ယိၼ်းထွမ်ႇထမ်းတြႃး ဢၼ်ၶူးပေႃႈႁဝ်းတေႁေႃးၼႄ ၸိူဝ်းၼၼ်ႉသေၵမ်း ထႅင်ႈလူးၵွၼ်ႇ။ မၢင်ၶူၺ်ႇၵေႃႈ တေပဵၼ်ဢၼ်ႁေႃးတြႃးဢွၼ်တၢင်းသေလႄႈ တေလႆႈဝႆႈၽြႃးၵမ်းလင်။ တၢင်းႁိုင်ၶႅပ်းၶူၺ်ႇမူၼ်ႉထမ်းတြႃးဢၼ်ၼႆႉ တေႁိုင်မွၵ်ႈ 5 ၸူဝ်ႈမူင်းၶိုင်ႈ မွၵ်ႈ 6 ၸူဝ်ႈမူင်းၼၼ်ႉယဝ်ႉ။ ၵူၺ်းၵႃႈ သူႁဝ်းပႆႇလႆႈဝႆႈၽြႃးၽြႃးၸဝ်ႈ လႄႈ လႆႈယိၼ်းထွမ်ႇသဵင်ထမ်းတြႃး ၶူးပေႃႈသိၼ်ထမ်းမုၼ်းၸုမ်ႉႁဝ်းၼၼ်ႉၼႆ ၽွင်းယၢမ်းၶူးပေႃႈသိၼ်ထမ်းမုၼ်းၸုမ်ႉႁဝ်း မီးၼႂ်းထမ်းယူႇၼၼ်ႉ ၶူးပေႃႈႁဝ်း ၶုၵ်းၸႂ်လႆႈ လုၵ်ႈသိတ်ႇလုၵ်ႈၼွင်ႉ ပေႃႈမႄႈပီႈၼွင်ႉ တၵႃႇသထႃးၶဝ် ၸိူင်ႉႁိုဝ်သေလႄႈ သမ်ႉလႆႈတႅမ်ႈလိၵ်ႈဢွၵ်ႇမႃးၸိူင်ႉႁိုဝ် ဢၼ်ဝႃႈၼၼ်ႉၵေႃႈၼႆ ၶႅၼ်းတေႃႈဢွၼ်ၵၼ် ယိၼ်းထွမ်ႇ လူလွမ်တူၺ်း လိၵ်ႈဢၼ်ၶူးပေႃႈႁဝ်း တႅမ်ႈဢွၵ်ႇမႃး ၸူဝ်ႈၵႅပ်ႉၸူဝ်ႈၶၢဝ်းသေၵမ်းလူၺ်ႈ။ ဝၢႆးသေႁဝ်းတူၺ်းလိၵ်ႈယဝ်ႉၼႆၵေႃႈ ႁဝ်းၸင်ႇၵွႆႈဢွၼ်ၵၼ်မႄး ယိၼ်းထွမ်ႇ သဵင်ထမ်းတြႃးၶူးပေႃႈလႄႈ ဢွၼ်ၵၼ်ဝႆႈၽြႃးၽြႃးၸဝ်ႈ ၵႂႃႇၸွမ်းၶူးပေႃႈသေၵမ်းလူၺ်ႈ။ ႁဝ်းဢွၼ်ၵၼ်မီးတူဝ်ၸႂ်သွင်ပိူင် ၵတ်းယဵၼ်သိူဝ်းသႃႇ မင်ႇၵလႃႇတဵမ်ထူၼ်ႈ ၵူႈၵေႃႉၵူႈၵူၼ်း တင်းမူတ်းတင်းသဵင်ႈသေၵမ်းတီႈၶႃႈဢေႃႈ။ ၽိုၼ်လိၵ်ႈ ၶူးပေႃႈသိၼ်ထမ်းဝုၼ်းၸုမ်ႉ ၽွင်းယၢမ်းယူႇၼႂ်းထမ်ႇမရၢတ်ႈသၵၢတ်ႈ မိူင်းငၢဝ်း လမ်းပၢင်းၼၼ်ႉတီႈၶႃႈဢေႃႈ။ တႃႇတေလႆႈဢဝ်လိၵ်ႈ ၶူးပေႃႈႁဝ်းဢၼ်တႅမ်ႈဢွၵ်ႇမႃးၼၼ်ႉ တႅမ်ႈပဵၼ်မႃးၽိုၼ်လိၵ်ႈၸိူဝ်းၼႆႉၸိုင်ၼႆ ၶူးပေႃႈႁဝ်းတႅမ်ႈဢွၵ်ႇမႃးၼၼ်ႉ ပဵၼ်လိၵ်ႈထႆးသေ ဢၼ်ပိၼ်ႇတႅမ်ႈပၼ်လိၵ်ႈၽၢႆႇမိူင်းၼႆႉ ပဵၼ်ၸၢႆးသၢမ် မၵၢဝ်ၶမ်း တႃႈၶီႈလဵၵ်း။ ဢၼ်လုၵ်ႉတီႈလိၵ်ႈမိူင်းသေလႄႈ ပိၼ်ႇပၼ်လိၵ်ႈတႆးၼႆႉ ပဵၼ်ၸဝ်ႈၸၢင်းတိလေႃးၵ တူႉသၢဝ် ဝတ်ႉသၼ်သၢႆးသေလႄႈ ဢၼ်ပေႃႉထတ်း လူဢၢၼ်ႇၼႄယၢမ်းၽွင်းမိူဝ်ႈလဵဝ်ၼႆႉတႄႉ ပဵၼ်ႁဝ်းၸဝ်ႈ ၶူးၺႃႇၼသီႇရိ ဝတ်ႉသၼ်သၢႆးယဝ်ႉ။ ၶူးပေႃႈႁဝ်းလႆႈတႅမ်ႈဢွၵ်ႇမႃး မိူဝ်ႈဝၼ်းထီႉ 13၊ 6 လိူၼ် 2010။ မဵတ်ႉတႃႇထမ်းၸၢၵ်ႇ ၸဝ်ႈၶူးဝႃးဝုၼ်းၸုမ်ႉ ၺႃႇၼသင်ႇဝရေႃး မဵတ်ႉတႃႇထိုင် ၸိုဝ်ႈသဵင်ဢၼ်ၶူးဝႃးႁဝ်းတႅမ်ႈဢွၵ်ႇမႃးၸိူဝ်းၼၼ်ႉတႄႉ ႁဝ်းဢမ်ႇလူၼႄၵၼ်ယဝ်ႉ။ လုၵ်ႈလၢၼ်ၵူႈၵေႃႉၵူႈၵူၼ်း ယူႇလီၵိၼ်ဝၢၼ်ၵၼ်ၵူႈၵေႃႉ။ မိူဝ်ႈလဵဝ်ၽူၼ်တူၵ်းယဵၼ်မႃး ၶေႃႁႂ်ႈၵူႈၵေႃႉ ႁၵ်ႉသႃတူဝ်ၸႂ်ၽႂ်မၼ်း ႁႂ်ႈလီ ႁႂ်ႈဝႆႈၽြႃး သုတ်ႇထမ်း ၽႃႇဝၼႃႇ ယႃႇၶၢတ်ႇ ယႃႇပေသႄႉသွမ်းၼႂ်းၸႂ်။ ၵူႈၸိူဝ်ႉၵူႈဢၼ် ပဵၼ်ဢၼိၸ်ႉၸႃႇ ဢမ်ႇမၼ်ႈလႆႈတႄႉတႄႉယဝ်ႉ။ တူဝ်ၸႂ်ၵူၼ်းႁဝ်းၵေႃႈ ပႂ်ႉတၢင်းတၢႆမႃး ၵူႈဝၼ်းၵူႈၶၢဝ်းၵူႈယၢမ်းယဝ်ႉ။ ႁႂ်ႈၸဵဝ်းႁဵတ်းၵၢၼ်လေႃးၵုတ်ႉတရႃႇလႄႈ ထမ်ႇမတြႃးလီလီ။ ႁႂ်ႈမီးၸႂ်ပွႆႇဝၢင်း လွင်ႈၵၢၼ်မိူၵ်ႈ ဢၼ်ဢမ်ႇလီတင်းသဵင်ႈ။ ႁႂ်ႈလႆႈႁဵတ်းၵၢၼ်လီ။ ႁဝ်းၸဝ်ႈၶူးဝႃးပေႃႈဝုၼ်းၸုမ်ႉၵေႃႈ မီးၵႂၢမ်းသုၵ်ႉသုၶ တူဝ်ၸႂ်တႃႇသေႇ လႆႈၽႃႇဝၼႃႇလီ ဢမ်ႇၶႂ်ႈလႆႈသင်ယဝ်ႉ။ ဢမ်ႇႁူႉဝႃႈတေလႆႈယူႇထႅင်ႈလၢႆပီ။ ႁဝ်းလႆႈႁဵတ်းလီတီႈသုတ်း ၽႄႇမဵတ်ႉတႃႇ ႁႂ်ႈၵူႈၵေႃႉၵူႈၵူၼ်း ၵူႈၶိင်ႇၵူႈၶၢဝ်းယၢမ်းဢမ်ႇၶၢတ်ႇ ႁႂ်ႈၵူႈၵေႃႉၵူႈၵူၼ်း ၸဵဝ်းထိုင်ၼိပ်ႉပၢၼ်ႇ တီႈၵတ်းယဵၼ်သေၵမ်း။ ဝၼ်းထီႉ 21၊ 7 လိူၼ် 2010 တီႈထမ်ႇမရၢတ်ႈသၵၢတ်ႈ မိူင်းငၢဝ်း လမ်းပၢင်း။ မဵတ်ႉတႃႇၸဝ်ႈၶူးဝႃးဝုၼ်းၸုမ်ႉ ၺႃႇၼသင်ႇဝရေႃး မဵတ်ႉတႃႇထိုင် ၸိုဝ်ႈဢၼ်ၶူးဝႃးပေႃႈႁဝ်းတႅမ်ႈၼႄၼၼ်ႉတႄႉ ႁဝ်းဢမ်ႇလူၼႄၵၼ်ယဝ်ႉ။ ႁႂ်ႈၸတ်းၶူဝ်းၶွင်ၶဝ်ႈသၢၼ် တၢင်းၵိၼ်ႁႅင်ႈ သုတ်းၵၢင် ယႃလႄႈမေႃႈႁုင်ၶဝ်ႈ ၸိူဝ်ႉၽၵ်း မၢၵ်ႇမႆႉၵူႈမဵဝ်းမဵဝ်း ႁႂ်ႈမွၵ်ႇပၼ်လုၵ်ႈၼွင်ႉတပႄးၵူႈၵေႃႉ ၸွႆႈၵၼ်ၸတ်းၵၢၼ်ပွၵ်ႈၼႆႉ။ တႃႇသၼ်သၢႆး ပူႇယီႈမႄႈသၢႆၵေႃႈ ႁႂ်ႈၶူၺ်ပတိပ်ႉ ၼွင်ႉဢွမ်ႈ လုၵ်ႈဢမိင်ႈ လုၵ်ႈသၢမ်တိပ်ႉ ၸွႆႈၵၼ်တူၺ်းသေ ႁႂ်ႈသြႃႇပေႃႈၼၢင်းၵွင်ၶဝ် ႁဵတ်းၼႃးၵႂႃႇဢွၼ်တၢင်း။ ပေႃးဢွၵ်ႇဝႃႇယဝ်ႉ ႁႂ်ႈၸတ်းပဵၼ်သၢမ်ပုၼ်ႈ။ ႁႂ်ႈလုၵ်ႈဢမိင်ႈ ႁဵတ်းႁိူၼ်းသၢမ်ၸၼ်ႉလႄႈ ၸတ်းႁေႃသုတ်ႇထမ်း ႁူင်းလိုဝ်ႈသဝ်း ၸဝ်ႈၶူးဝႃးဝုၼ်းၸုမ်ႉ။ တီႈတၢင်းၼႂ်းသုတ်းသုတ်း ႁႂ်ႈႁဵတ်းႁိူၼ်းႁပ်ႉၵူၼ်း လုၵ်ႈလႅင်းလုၵ်ႈဢွႆႈ သူၼ်ထီႇရႃႇၸၽၵ်း ႁႂ်ႈၸတ်းပဵၼ်တီႈၵၢင် ၶွင်ပီႈၼွင်ႉၸဝ်ႈဝၢၼ်ႈ ၼႄလၢႆးမိုဝ်း ႁဵတ်းပဵၼ်သႅင်ႇလၢၼ်ႉဢူဝ်ႇထွပ်ႉ။ ႁႂ်ႈၸတ်းၵၢၼ်ၶုတ်းၼမ်ႉမေႃႇတႂ်ႈလိၼ်ယဝ်ႉၼႆၵေႃႈ ၸင်ႇၵွႆႈႁဵတ်းၼမ်ႉၵိၼ်ထႅင်ႈ။ ၸဝ်ႈၶူးဝႃးဝုၼ်းၸုမ်ႉ မီးမဵတ်ႉတႃႇမႃးၼင်ႇၼႆ။ ဝၼ်းထီႉ 20၊ 8 လိူၼ် 2010 တီႈထမ်ႇမရၢတ်ႈသၵၢတ်ႈ မိူင်းငၢဝ်း လမ်းပၢင်း ၽင်ႇထႆး။ ၸႂ်မဵတ်ႉတႃႇ ၸၢၵ်ႇၶူးဝႃးပေႃႈဝုၼ်းၸုမ်ႉ ၺႃႇၼသင်ႇဝရေႃး မဵတ်ႉတႃႇထိုင် လုၵ်ႈသိတ်ႇတပႄးၵူႈၵေႃႉ လႆႈၸီႉၼႄၼင်ႇၼႆ။ ႁဝ်းၸဝ်ႈၶူးဝႃး ၸႂ်ထိုင်လႄႈ ၽႄႇမဵတ်ႉတႃႇ ႁႂ်ႈလုၵ်ႈၼွင်ႉတပႄးၵူႈၵေႃႉ ၶေႃႁႂ်ႈမီးၵႂၢမ်းသုၵ်ႉသုၶ တူဝ်ၸႂ်ၵူႈၶၢဝ်းယၢမ်း။ ႁႂ်ႈၵူႈၵေႃႉၵူႈၵူၼ်း ႁႂ်ႈႁူႉၸႅင်ႈလႅင်း သၸ်ႉၸႃႇထမ်ႇမတြႃး၊ ႁႂ်ႈမီးတႃႁၼ်ထမ်းတြႃး၊ ၼမ်းတူဝ်ၸႂ်ႁႂ်ႈပူၼ်ႉတုၵ်ႉၶ ၼႂ်းလူၵ်ႈသူင်သၢၼ်၊ ႁႂ်ႈၸဵဝ်းထိုင်ၼိပ်ႉပၢၼ်ႇ။ တီႈၵတ်းယဵၼ်သေၵမ်း။ မိူဝ်ႈလဵဝ်ၼႆႉ ၽူၼ်တူၵ်းၼႃႇ ဢႃႇၵၢတ်ႇၵေႃႈပဵၼ်ႇၵႂႃႇ။ ၶေႃႁႂ်ႈၵူႈၵေႃႉ လုမ်းလႃးတူဝ်ၸႂ် ႁႂ်ႈၶတ်းၸႂ်ႁဵတ်းၵုသူဝ်ႇဝႆႉၼမ်ၼမ်၊ ဝႆႈၽြႃးၽြႃးၸဝ်ႈ သုတ်ႇထမ်းၵူႈဝၼ်းလႄႈ ၽႃႇဝၼႃႇယႃႇၶၢတ်ႇ။ ယႃႇၽမၢတ်ႇထၢင်ႇလဵၵ်ႉ ၼႂ်းတူဝ်ၸႂ်ၽႂ်မၼ်း။ ၵူၼ်းႁဝ်းႁူႉဝၼ်းၵိူတ်ႇ ဢမ်ႇႁူႉဝၼ်းတၢႆ။ ၵူၼ်းႁဝ်းတၢႆလႆႈၵူႈၶိင်ႇၵူႈၶၢဝ်းၵူႈယၢမ်း။ ၵွပ်ႈပိူဝ်ႈဝႃႈ သင်ႇၶႃႇရၼႂ်းတူဝ်ၸႂ် မီးၵိူတ်ႇမီးတၢႆ။ ဢႃႇယုၵူၼ်းႁဝ်းၵေႃႈ ၵႄႇထဝ်ႈၵႂႃႇၵူႈဝၼ်း၊ ပႂ်ႉတၢင်းတၢႆမႃးၵူႈဝၼ်း။ ဢမ်ႇႁူႉဝႃႈ တေလႆႈယူႇဢႃႇယုၵႃႈႁိုဝ်။ ႁႂ်ႈႁဵတ်းသၢင်ႈလွင်ႈတၢင်းလီ မီးၵႂၢမ်းသုၵ်းၵူႈၶၢဝ်းယၢမ်း။ ႁဝ်းတင်းမူတ်းတင်းသဵင်ႈ မီးမုၼ်ၵုသူဝ်ႇလီတီႈသုတ်း ဢၼ်လႆႈၵိူတ်ႇမႃးထူပ်းသႃႇသၼႃႇမုၼ်ၶမ်းၽြႃးပဵၼ်ၸဝ်ႈ။ ႁဵတ်းႁႂ်ႈၸႂ်ႁဝ်းလီ၊ ႁဵတ်းၼႃႈတီႈထုၵ်ႇတွင်ႈမႅၼ်ႈ၊ ယူႇၼႂ်းလူၵ်ႈ ယႃႇၽိတ်းလူၵ်ႈ ဝႆႉၸႂ်ပၢၼ်ၵၢင်၊ ႁႂ်ႈပွႆႇဝၢင်းပၼ်လႆႈၵူႈဢၼ်၊ ယႃႇတိတ်းၸပ်းၼႂ်းလူၵ်ႈ။ ၼႂ်းတူဝ်ၵူၼ်းႁဝ်း ပဵၼ်ထၢတ်ႈတင်းသီႇ လိၼ် ၼမ်ႉ လူမ်း ၾႆး မႃးၸုတုမ်ဝႆႉၵူၺ်း။ ထၢတ်ႈတင်းသီႇဢၼ်ဝႃႈ ပဵၼ်လိၼ် ၼမ်ႉ လူမ်း ၾႆး ၼၼ်ႉယဝ်ႉ။ ၼႂ်းလူၵ်ႈၼႆႉ ပဵၼ်ဢၼ်ဢမ်ႇမၼ်ႈၵိုမ်းၼၼ်ႉယဝ်ႉ။ ဝၼ်းၼိုင်ႈထိုင်မႃး ဝၼ်းၼိုင်ႈသဵင်ႈၵႂႃႇ ႁဝ်းၵေႃႈၸမ်တၢႆမႃးတိၵ်းတိၵ်း။ ၶူဝ်းၶွင်ၵူႈသမ်ႇသႅၼ်းပိူင် တေလႆႈပႅတ်ႈဝႆႉသဵင်ႈသဵင်ႈ။ ၶူဝ်းၶွင်ငိုၼ်းၶမ်းၵေႃႈ ဢမ်ႇၸၢင်ႈဢဝ်သင်ၵႂႃႇလႆႈ။ ဢၼ်ဢဝ်ၵႂႃႇလႆႈ မီးၵုသူဝ်ႇၼႆႉၵူၺ်းယဝ်ႉ။ ႁႂ်ႈၶတ်းၸႂ်ဢဝ်ၶူဝ်းၶွင်တၢင်းၼႂ်းၵုသူဝ်ႇ၊ ၶတ်းၸႂ်ၼင်ႈၽႃႇဝၼႃႇ ပူႇၸေႃႇပုတ်ႉထၽြႃးပဵၼ်ၸဝ်ႈ၊ ပတိပတ်ႉၵျၢင်ႉၵမ်ၸွမ်းထမ်းတြႃး၊ မီးသတိၵူႈမိူဝ်ႈ၊ ႁူႉႁႂ်ႈပွႆႇဝၢင်းမိူဝ်ႈလဵဝ်၊ ၵိူတ်ႇတၢႆ လူမ်းႁၢႆၸႂ် ဢမ်ႇမၼ်ႈဢမ်ႇတဵင်ႈဢမ်ႇၵိုမ်း၊ ႁႂ်ႈမီးၸႂ်ၶႂ်ႈလႆႈၼိပ်ႉပၢၼ်ႇတီႈသုတ်း။ သူၼ်ႁဝ်းၶူးဝႃးပေႃႈ ပီၼႆႉ မီးၵႂၢမ်းသုၵ်းယဵၼ်ၸႂ်လီၼႃႇ။ ႁဝ်းဢမ်ႇၶႂ်ႈလႆႈသင်ၼႂ်းလူၵ်ႈၼႆႉယဝ်ႉ။ ၼႂ်းၸႂ်ႁူႉၸႅင်ႈလႅင်း ပွႆႇဝၢင်းတင်းတူဝ်ၸႂ်၊ မီးတႄႇၸႂ်ႁႅင်းယဵၼ်၊ ၸႂ်ႁဝ်းလႆႈထိုင်တီႈ ဢၼတ်ႉတထၢတ်ႈ၊ ဢၼၼ်ႇတထမ်း၊ ဢၸိင်ႇတထမ်း၊ ဢၼ်ဢမ်ႇမီးၶွပ်ႇၶဵတ်ႇ၊ ဢမ်ႇမီးၵႂၢမ်းၼူတ်း၊ မီးတႄႇႁူမ်ၸူမ်းၽွၼ်းလီ ယဵၼ်တူဝ်ယဵၼ်ၸႂ်။ တူဝ်မဝ်ၸႂ်မဝ် ဢမ်ႇမီးၵမ်ဝဵၼ်းဝူတ်ႈဝဵၼ်းသင်ထႅင်ႈ။ ၵူႈၸိူဝ်ႉၵူႈပိူင် ပဵၼ်ထၢတ်ႈသီႇပႃး လႆၵႂႃႇလႆမႃး။ ႁႂ်ႈလႆႈၽႄႇမႅတ်ႉတႃႇၸႂ်ထိုင်သတ်ႉတဝႃႇတင်းသဵင်ႈ။ ၼႂ်းလေႃးၵ ႁႃတီႈသုတ်းဢမ်ႇလႆႈ။ ဢၼ်တေမႃးတၢင်းၼႃႈၼၼ်ႉ တေလီႁႃႉ ဢမ်ႇလီႁႃႉ။ ၶေႃႁႂ်ႈၵူႈၵေႃႉ ၶဝ်ႈထိုင်ၵႂၢမ်းပရိသုတ်ႉထိ ထမ်းတြႃးသၸ်ႉၸႃႇသီႇပႃး ပူၼ်ႉၸၢၵ်ႇတုၵ်ႉၶ ဢၼ်လႆႈၵိူတ်ႇ ၵႄႇထဝ်ႈ ၸဵပ်း တၢႆ ၼႂ်းလေႃးၵ ထိုင်ဢမတသုတ်းယွတ်ႈသေၵမ်း။ ၶေႃႈထမ်းတြႃးၼႆႉ ဢမ်ႇမီးၼႂ်းလိၼ် ဢမ်ႇမီးၼိူဝ်ၽႃႉ ပဵၼ်တူဝ်ၸႂ်ႁဝ်းၼႆႉၵမ်းလဵဝ်ယဝ်ႉ။ လူဝ်ႇမီးၸႂ်သမႃႇထိ ဢွၼ်ႁူဝ်ၼမ်းၼႃႈသေလႄႈ ထူပ်းႁၼ်လႆႈသၸ်ႉၸႃႇတြႃး ႁႂ်ႈပူၼ်ႉတုၵ်ႉၶၼႂ်းလေႃးၵ ထိုင်ၵႂႃႇၼိပ်ႉပၢၼ်ႇသေၵမ်း။ ပေႃးဝႃႈတၢင်းႁူႉဝိပသ်သၼႃႇၺၢၼ်ႇမီးမႃး ႁႂ်ႈၸႂ်ၼိမ်သမႃႇထိ ၸွႆႈၸွမ်းထႅင်ႈ ထူပ်းၺႃးတြႃးသၸ်ႉၸႃႇသီႇဢၼ် ၶဝ်ႈထိုင်ၵႂႃႇတီႈ ပေႃးထိသိတ်ႉၸ ပေႃးထိထမ်ႇမ ပေႃးထိထမ်း ၶဝ်ႈထိုင်ၵႂႃႇၸႂ်ၼိမ် တီႈဢၼ်ဢမ်ႇမီး ၵၢၼ်ၵႂႃႇၵၢၼ်မႃး ၵၢၼ်ၵိူတ်ႇၵၢၼ်တၢႆ ၼိပ်ႉပၢၼ်ႇၼၼ်ႉသေၵမ်း။ လူၺ်ႈၸႂ်မႅတ်ႉတႃႇယႂ်ႇ ၸၢၵ်ႇၶူးဝႃးပေႃႈဝုၼ်းၸုမ်ႉ ၺႃႇၼသင်ႇဝရူဝ်း။ ဝၼ်းထီႉ 8 10 လိူၼ် 2010၊ 1372 ၼီႈ လိူၼ် 11 လွင်ႈ 15 ၶမ်ႈ တီႈထမ်ႈရတ်ႉၵိူတ်ႉ မိူင်းငၢဝ်း လမ်းပၢင်း။ မႅတ်ႉတႃႇမႃးတီႈၸဝ်ႈၶူးဝႃး ပေႃႈဝုၼ်းၸုမ်ႉ ၺႃႇၼသင်ႇဝရူဝ်း မႅတ်ႉတႃႇထိုင် လုၵ်ႈသိတ်ႉတပႄး လုၵ်ႈၼွင်ႉ ၵူႈၵေႃႉၵူႈၵူၼ်း လႆႈသပ်းလႅင်းၼင်ႇၼႆ။ ႁဝ်းၸဝ်ႈၶူးဝႃးဝုၼ်းၸုမ်ႉ ၸႂ်ထိုင်ၵူႈၵေႃႉ ၽႄႇမႅတ်ႉတႃႇပၼ်ၵူႈၶိုၼ်း ယွၼ်းသူးႁႂ်ႈၵူႈၵေႃႉ ႁႂ်ႈမီးၵႃႇယသုၶ ၸိတ်ႉတသုၶ တၢမ်ၼင်ႇတၢင်းၶတ်းၸႂ် ၼႂ်းၵၢၼ်လေႃးၵီႇ ၼႂ်းထမ်းၼၼ်ႉသေ ႁႂ်ႈၵူႈၵေႃႉႁူႉၸႅင်ႈလႅင်း ၼႂ်းသၸ်ႉၸႃႇထမ်းတြႃး ထိုင်မၵ်ႉၺၢၼ်ႇၽူဝ်ႇၺၢၼ်ႇ ၼိပ်ႉပၢၼ်ႇၵတ်းယဵၼ်ၼၼ်ႉသေၵမ်းလူၺ်ႈတႃႉ။ ႁဝ်းၶူးဝႃး ပေႃႈပဵၼ်ဢၼ်လႆႈႁူမ်ၸူမ်းတီႈသုတ်းလႄႈ ၵဵင်ႇၸႂ်ထိုင်တီႈ ဢၼ်လုၵ်ႈသိတ်ႇတပႄးၵူႈၵေႃႉ လႆႈဢဝ်ဢႃႁၢၼ်ၵၢၼ်ၵိၼ် ယႃ ၶူဝ်းၶွင်ၵူႈပိူင်ပိူင်သေ မႃးလူႇတၢၼ်းၵူႈလိူၼ်။ ႁဝ်းဝူၼ်ႉထိုင်ၼမ်ႉၸႂ်သတ်ႉထႃႇ တၢင်းၶတ်းၸႂ်ၵူႈၵေႃႉ လႆႈႁူမ်ၸူမ်းၸွမ်းၼမ်ႉၸႂ်သူၵူႈၵေႃႉ ဢမ်ႇမီးဝၼ်းလိုမ်း။ ႁဝ်းတိူင်ႇၶေႃႈမဵတ်ႉတႃႇၵူႈၵမ်း ယွၼ်းသူးႁႂ်ႈသူၵူႈၵေႃႉ ယႃႇတဵၵ်းငႅၼ်းတူဝ်ၸႂ် ဝႆႉၸႂ်လီၵူႈဝၼ်း ႁႂ်ႈဢွၼ်ၵၼ်ႁဵတ်းၵၢၼ်လီလီ ႁၵ်ႉသႃပၢႆးယူႇလီ ၽႂ်ၽႂ်မၼ်းမၼ်း။ ဢႃႇၵၢတ်ႇပိၼ်ႇဝႆး ၸမ်ၶၢဝ်းၵတ်းမႃးယဝ်ႉ ၸမ်ဢွၵ်ႇဝႃႇမႃး။ ၶၢဝ်းယၢမ်းၼႆႉ ပိၼ်ႇပႅင်ႈဝႆးၼႃႇ ၼႂ်းလေႃးၵၼႆႉ ဢမ်ႇမၼ်ႈၵိုမ်းသင်သေဢၼ် လီမိူဝ်ႇၸၢၼ်ႈတႄႉတႄႉ။ ၼႂ်းတူဝ်ၸႂ်ၶၼ်ႇထႃႇၼႆႉ ႁႂ်ႈသၢင်ႈႁဵတ်းၵၢၼ်လီ ႁႂ်ႈမီးလွင်ႈၵတ်းယဵၼ်သိူဝ်းသႃႇ။ ဢၼ်လႆႈၵိူတ်ႇမႃးထူပ်းၺႃး သႃႇသၼႃႇပုတ်ႉထ ၽြႃးပဵၼ်ၸဝ်ႈၼႆႉ ယႃႇပၼ်သုမ်း ယႃႇပၼ်သုၼ်ႇလီၶၢဝ်းယၢမ်းပူၼ်ႉၵႂႃႇလၢႆလၢႆ ဢမ်ႇမီးၽွၼ်းလီသင်။ ၸဵဝ်းႁဵတ်းၽွၼ်းလီ ႁႂ်ႈၸဵဝ်းယဝ်ႉ။ ႁဵတ်းၽွၼ်းလီ တႃႇသုၼ်ႇတူဝ်လႄႈ တႃႇတင်းၼမ် ႁႂ်ႈပေႃးလႆႈၵတ်းယဵၼ်သိူဝ်းသႃႇၵူႈၶၢဝ်းယၢမ်း။ ၶၢဝ်းယၢမ်းဢၼ်ပူၼ်ႉၵႂႃႇၼႆႉ လႆႈဝႃႈဝႆးတႄႉတႄႉ။ မႃးယူႇၼႂ်းထမ်ႈၼႆႉ ၵမ်းဢွၼ်ႇၼိုင်ႈၵူၺ်း ပေႃးထိုင်မႃး 6 လိူၼ်ယဝ်ႉ။ ႁႂ်ႈၵူႈၵေႃႉမီးသီႇလ မီးသတ်ႉၸႃႇ ၶၼ်ႇတီႇ မဵတ်ႉတႃႇ မီးသတိ မီးပၺ်ႇၺႃႇ ႁႂ်ႈပူၼ်ႉလႆႈတုၵ်ႉၶၼႂ်းလူၵ်ႈၼႆႉသေ ထိုင်ၵႂႃႇလႆႈၼိပ်ႉပၢၼ်ႇသေၵမ်းလူၺ်ႈ။ ႁႂ်ႈမီးၺၢၼ်ႇပၺ်ႇၺႃႇ မေႃႁၵ်ႉၸႂ် ၽႂ်တူဝ်မၼ်းၵူႈၶၢဝ်းယၢမ်းသေၵမ်း။ မဵတ်ႉတႃႇထိုင် လုၵ်ႈလႅင်းလုၵ်ႈဢွႆႈလႄႈ လုၵ်ႈၼွင်ႉတပႄးၵူႈၵေႃႉ လႆႈၸီႉၼႄမႃးၼင်ႇၼႆ။ လွင်ႈဢၼ်ဝႃႈ ၶႂ်ႈယွၼ်းထူပ်းၸဝ်ႈႁဝ်းၼၼ်ႉ ယွၼ်းၶၢႆႉၵႂႃႇတၢင်းၼႃႈလူးၵွၼ်ႇ။ မိူဝ်ႈလႂ်ထိုင်မႃး ထိုင်ပီမႃးလူးၵွၼ်ႇ ၶႂ်ႈထူပ်းယဝ်ႉ။ ပေႃးမီးလွင်ႈၸမ်ပဵၼ်ၵေႃႈ တေပွင်ႇၶၢဝ်ႇၵၼ်မႃးဝၢႆးလင်။ မိူဝ်ႈလဵဝ်ၼႆႉ တူဝ်ၸႂ်ႁဝ်းယူႇလီၼႃႇ၊ ယူႇၸွမ်းထမ်ႇမတြႃး ႁူမ်ၸူမ်းၸွမ်းထမ်းတြႃး ၵူႈၶၢဝ်းၵူႈယၢမ်း မိူၼ်ၵဝ်ႇၵူႈၸိူဝ်ႉၵူႈပိူင်ယူႇ။ ႁဝ်းလႆႈၽႃႇဝၼႃႇ ႁဝ်းလႆႈဢွၵ်ႇႁႅင်း ပႆၵႂႃႇၵႂႃႇမႃးမႃး တီႈတႃႈၼမ်ႉၵူႈဝၼ်း ယင်ႉတူဝ်ၸႂ် ႁႂ်ႈၸႂ်ၼိမ်မၼ်ႈၵိုမ်း။ တင်ႈဢဝ်ၵိူတ်ႇမႃး တေႃႇထိုင်မိူဝ်ႈလဵဝ် လႆႈထူပ်းဝၢၼ်ႈ ထူပ်းမိူင်း လႆႈထူပ်းမႆႈထူပ်းၵတ်း လွင်ႈတုၵ်ႉ လွင်ႈယုင်ႈ လၢႆၸိူဝ်ႉလၢႆပိူင် ဢမ်ႇလႆႈၵိုတ်းယင်ႉတူဝ်ၸႂ် မိူၼ်လႆႈယူႇၼႂ်းထမ်ႈပွၵ်ႈၼႆႉ မိူၼ်လႆႈၵိူတ်ႇမႂ်ႇထႅင်ႈပွၵ်ႈၼိုင်ႈယဝ်ႉ။ ႁဝ်းလႆႈတင်ႈၸႂ်ႁဵတ်းၸွမ်းထမ်းတြႃး လူႇတၢၼ်းတူဝ်ၸႂ် ပူႇၸေႃႇပုတ်ႉထၽြႃးပဵၼ်ၸဝ်ႈႁဝ်း ဢၼ်မျၢတ်ႈယႂ်ႇလိူဝ်ပိူၼ်ႈ။ ႁဝ်းလႆႈပူၼ်ႉတုၵ်ႉၶၼႂ်းလေႃးၵႃႉ သူင်ႇၶေႃႈလီမဵတ်ႉတႃႇထိုင်သတ်ႉတဝႃႇတင်းသဵင်ႈ ဢၼ်လႆႈယူႇသဝ်းၵေႃႉလဵဝ်ၼႆႉ မီးၽွၼ်းလီၼႃႇ။ ၸၢင်ႈႁဵတ်းႁႂ်ႈႁဝ်းလႆႈသွၵ်ႈႁႃထမ်းတြႃးတူဝ်ၸႂ် ႁႂ်ႈတႅၵ်ႇလႅင်းလီ ႁူႉဢၼ်ၽိတ်းဢၼ်ထုၵ်ႇ ႁူႉၼႂ်းသင်ႇၶႃႇရတူဝ်ၸႂ် ၵိူတ်ႇတၢႆ ႁူႉတႅၵ်ႇလႅင်းလီ။ ထမ်းတြႃးသၸ်ႉၸႃႇတူဝ်ၸႂ် ၵႃႈပဵၼ်ထၢတ်ႈလိၼ် ၼမ်ႉ လူမ်း ၾႆး ၶၼ်ႇထႃႇႁႃႈပႃး ထမ်ႇမလေႃးၵတင်းသဵင်ႈၼႆႉ ၸႃႇတိပဵၼ်မႃး။ ႁဝ်းပႂ်ႉတူၺ်းလူမ်းထူၺ်ႈၶဝ်ႈထူၺ်ႈဢွၵ်ႇၵူႈၶၢဝ်းယၢမ်း တူၺ်းတီႈဢၼ်တူင်ႉၼိုင်တွတ်ႇတဵၼ်ႈတူဝ်လႄႈၸႂ်။ ဝိၺၢၼ်ႇၼႆႉ ၸၢင်ႈႁဵတ်းႁႂ်ႈတႅၵ်ႇလႅင်း ၸႂ်ၼိမ်လီၼႆႉ လႆႈၵတ်းယဵၼ်သိူဝ်းသႃႇ။ ၸႂ်ၼၼ်ႉၵေႃႈ ဢမ်ႇပၼ်ၸပ်းတိတ်းၸွမ်းသင်၊ ၸႂ်ၵေႃႈလႆႈၵတ်းယဵၼ်လီ။ ဢၼ်ဢမ်ႇယၢမ်ႈထူပ်းၺႃးမိူဝ်ႈဢွၼ်တၢင်းၵေႃႈ မီးသတိ သမ်ႇပၸၺ်ႇၺ ႁူႉၸွမ်းတူဝ်ၵူႈၶၢဝ်းယၢမ်း။ မိူဝ်ႈလဵဝ်ၽိုၵ်းဝႆႉၸႂ်ပၢၼ်ၵၢင် ပွႆႇဝၢင်းၵူႈမဵဝ်းမဵဝ်း၊ မီးၸႂ်မဵတ်ႉတႃႇၵရုၼႃႇလႄႈ ပၺ်ႇၺႃႇ ပေႃးထိၸိတ်ႉတ ဢမ်ႇမီးလႅၼ် ၶႅၼ် ဢမ်ႇမီးပီႇတိ ဢမ်ႇမီးၵႂၢမ်းယိူင်းဢၢၼ်း ၶႂ်ႈပဵၼ်ဢၼ်ၼႆႉဢၼ်ၼႃႇ။ တေယူႇၵေႃႈလီ တေတၢႆၵေႃႈလီ ဢမ်ႇလႆႈမႆႈၸႂ်။ ၵၢၼ်လီၼႆႉ ႁဝ်းလႆႈႁဵတ်းဝႆႉတင်းသဵင်ႈလီငၢမ်း ဢမ်ႇမီးၸႂ်ထၢင်ႇယႂ်ႇၼႂ်းလေႃးၵၼႆႉထႅင်ႈယဝ်ႉ။ ယွၼ်းလႆႈၵိူတ်ႇထႅင်ႈၸၢတ်ႈလဵဝ်ၵေႃႈပေႃးယဝ်ႉ။ တႃႇသတ်ႉတဝႃႇတင်းသဵင်ႈ လႆႈတွၼ်ႈမႃးထမ်းတြႃးၼႆႉယဝ်ႉ။ ႁႂ်ႈလႆႈပဵၼ်ပုတ်ႉထရင်းသီၵေႃႈပေႃးယဝ်ႉ။ ၵူႈဝၼ်းဝၼ်းၵေႃႈ ဢဝ်ၸႂ်ဝႆႉမိူၼ်ၼင်ႇပိူင်ၼႆယဝ်ႉ။ ဢဝ်ၼိပ်ႉပၢၼ်ႇပဵၼ်တီႈယူႇ ယွၼ်းမႅတ်ႉတႃႇၵႃႈၼႆႉသေ ၸဝ်ႈၶူးဝႃးဝုၼ်းၸုမ်ႉ ၺႃႇၼသင်ႇဝရူဝ်း။ မႅတ်ႉတႃႇၵၢၼ်သၢင်ႈငၢၼ်းႁဵတ်းၵုသူဝ်ႇၼႃးမုၼ်ၵူႈပိူင်ပိူင် ပေႃးဢွၵ်ႇဝႃႇ ဝၼ်းထီႉ 23 10 လိူၼ် 2010 ပီၼႆႉ ယွၼ်းႁႂ်ႈၵူႈၵေႃႉႁူႉၸွမ်းသေၵမ်း။ ၼိုင်ႈ ယွၼ်းႁႂ်ႈလုၵ်ႈၼွင်ႉၵူႈၵေႃႉ ပေႃးဢမ်ႇမီးၵၢၼ်ယႂ်ႇသင်ၸိုင် ႁႂ်ႈမႃးသုတ်ႇမုၼ်းဝႃႈထမ်း ၼင်ႈၽႃႇဝၼႃႇတီႈထမ်ႈလူင် လၢတ်ႈႁႂ်ႈၵမ်ႇမၵၢၼ်ၽြႃးယီႈလူင် လွႆဝဵင်းၵႅဝ်ႈ မႃးတၢင်ႇသွမ်းပုတ်ႉထၽြႃးပဵၼ်ၸဝ်ႈ မၢၵ်ႇၵဝ်ႈမဵဝ်းလႄႈ တႆႈတဵၼ်းပူႇၸေႃႇ 1000 လႅမ်ႈ ႁဵတ်းထၢတ်ႈၵွင်းမူးသၢႆး 1000 သူႇ ႁႂ်ႈပူၵ်းတုင်း 20 ဝႃး သွင်ဢၼ်သေပူႇၸေႃႇ ၸတ်းႁဵတ်းတူၼ်ႈတဵၼ်းလူင်သေပူႇၸေႃႇလူႇတၢၼ်း ႁဵတ်းႁေႃၸဝ်ႈဢုပၵုတ်ႈ တီႈတႃႈၼမ်ႉ ႁဵတ်းၶဝ်ႈယႃႇၵုၸႅၵ်ႇလူႇ 1000 ႁေႃႇ ႁႂ်ႈၽိတ်ႈပၢင်းဝတ်ႉၽႃၶမ်းမႃးပၼ်သိၼ်ပၼ်ၽွၼ်း လွင်ႈၼိုင်ႈၶမ်ႈ ယၢတ်ႇၼမ်ႉၶဝ်ႈသီႇၽိူၼ် တေႇသၼႃႇထမ်းသၢမ်ၽုၵ်ႇ ၸႅၵ်ႇၽႄၵုသူဝ်ႇထိုင်ၽီတေႇဝတႃႇ ၽီၼၵႃးလႄႈၽီၽဵတ်ႇတင်းလၢႆ။ သွင် ႁႂ်ႈၽြႃးထိပ်ႉၼွင်ႉဢွမ်း ႁၢင်ႈႁႅၼ်းၶူဝ်းၶွင်မႃးၸႅၵ်ႇလူႇ ၸၢဝ်းဝၢၼ်ႈတီႈထမ်ႈႁူၺ်ႈႁူၵ်း တၢမ်ၼင်ႇယၢမ်ႈၸႅၵ်ႇလူႇၵူႈပီၼၼ်ႉ ႁႂ်ႈၸႅၵ်ႇၽႃႈႁူမ်ႇ သိူဝ်ႈၼႃ ယႃႈယႃ တၢင်းၵိၼ်ႁႅင်ႈ ၵူႈမဵဝ်းမဵဝ်း လၢတ်ႈထိုင်လုၵ်ႈၼွင်ႉတပႄးၵူႈၵေႃႉ ၸွႆႈၵၼ်ႁဵတ်းၵၢၼ်လီၵုသူဝ်ႇၼႃးမုၼ် ႁႂ်ႈပီႈၶူၺ်ၶုၼ်ၽြႃးသုမ်းပဵၼ်ၵဝ်ႉငဝ်ႈလုၵ်ႈၼွင်ႉတပႄး လုၵ်ႈလႅင်းလုၵ်ႈဢွႆႈ လုၵ်ႈပဝ်ႈလုၵ်ႈပႄႉသႄႉ ဢႃမႃႉၽႃႉယၢဝ်း လုၵ်ႈၼွင်ႉတပႄးၵူႈၵေႃႉ ႁႂ်ႈၸွႆႈၵၼ်ႁဵတ်းၵုသူဝ်ႇၵူႈပိူင်ပိူင် ႁႂ်ႈၶတ်းၸႂ်သႂ်ႇၶေႃး။ သၢမ် တီႈထမ်ႈႁူၺ်ႈႁူၵ်း ႁႂ်ႈႁဵတ်းၵုသူဝ်ႇလူႇတၢၼ်း ၶိူင်ႈၶူဝ်းယႂ်ႇ ၼိုင်ႈၸုမ်ႇ ႁႂ်ႈလူႇတၢၼ်းၽႃႈၽႃႉပႃႇ ၵဝ်ႈဝတ်ႉ တီႈဢၼ်ယၢမ်ႈလူႇမႃးၵူႈပီၼၼ်ႉ ႁႂ်ႈၵူဝ်းလူမ်းၽိတ်ႈပၢင်းမုၼ်ၸဝ်ႈမႃးႁပ်ႉၽႃႈၽႃႉပႃႇ ႁႂ်ႈတင်ႈႁူင်းတၢၼ်းလႄႈ ၸႅၵ်ႇၶူဝ်းၶွင် ၸၢဝ်းဝၢၼ်ႈတီႈထမ်ႈႁူၺ်ႈႁူၵ်း လွင်ႈသၢမ်ၶမ်ႈ သၢမ်ဝၼ်းတိတ်းၵၼ် ႁႂ်ႈပေႃႈၽယႃးယီႈလူင်မႃးၸတ်းၵၢၼ် ပွႆးတင်ႈထမ်းမႁႃႇဝေႇသၼ်ႇတရႃႉ ပၢင်းၸဝ်ႈမႁႃႇထႃႇဝရႃႉပဵၼ်ၵဝ်ႉပထၢၼ်းသေ ပၢင်းမုၼ်ၸဝ်ႈဝတ်ႉၽႃၶမ်းမႃးတဵတ်ႈထမ်း လူႇတၢၼ်းယၢတ်ႇၼမ်ႉ ၽူၺ်ၽႄမႅတ်ႉတႃႇ လႄႈၵေႃႇသၢင်ႈထၢတ်ႈတီႈၵူဝ်း ႁဵတ်းဢွၵ်ႇဝႅပ်ႇပိူင်ဝႆႉ မီးၶေႃႈမႅတ်ႉတႃႇမႃးၼင်ႇၼႆ။ လိၵ်ႈလိုၼ်းသုတ်းၼႆႉတႄႉ ၸွမ်းႁၵ်ႉမႆႈၸႂ် မႅတ်ႉတႃႇယႂ်ႇၼမ် မႃးတီႈၶူးဝႃးဝုၼ်းၸုမ်ႉ။ ၶေႃႈမႅတ်ႉတႃႇမႃးတီႈၶူးဝႃးပေႃႈဝုၼ်းၸုမ်ႉ ၺႃႇၼသင်ႇဝရူဝ်း မွၵ်ႇၼႄႁႂ်ႈႁူႉၸွမ်းၼင်ႇၼႆ။ မိူဝ်ႈၶိုၼ်းဢၼ်ပူၼ်ႉမႃးၼႆႉ မီးသိူဝ်မႃးလိုပ်ႈတဵၵ်းၵိၼ်မႃ တီႈတၢင်းၼႃႈထမ်ႈႁေႃပႅတ်ႇလဵမ်ႈ ၸုတ်ႇၾႆးလိုပ်ႈၵေႃႈဢမ်ႇပၢႆႈ ၸွင်ႇၺွပ်းမႃၵႂႃႇလႆႈႁိုဝ်ၵေႃႈဢမ်ႇႁူႉ။ ႁွႆးတိၼ်သိူဝ်ယင်းမီးတီႈတႂ်ႈၶူဝ်ၼႃႈထမ်ႈ။ ႁဝ်းႁၼ်ထိုင်ယွၼ်းလၢတ်ႈဝႃႈ ၵၢင်ၶိုၼ်းႁႂ်ႈမတ်ႉမႃဝႆႉ ၵူဝ်သိူဝ်ၵိၼ်။ မိူဝ်ႈလဵဝ်ၼႆႉ ႁဝ်းႁၼ်ၼိမိတ်ႈ လၢႆပိူင်လၢႆဢၼ် ဝူၼ်ႉဝႃႈ ဝၢၼ်ႈမိူင်းတေယုင်ႈ။ ႁဝ်းမႃးယူႇၼႂ်းထမ်ႈၼႆႉ 4-5 ပီယဝ်ႉ ဢမ်ႇယၢမ်ႈႁၼ်သိူဝ်။ မိူဝ်ႈလဵဝ်လႆႈႁၼ်မႃးယဝ်ႉ။ မၢင်ပွၵ်ႈငူးၵေႃႈမႃးၼွၼ်းၸမ် မႅင်းသလၢင်းၵေႃႈၵမ်းၵမ်းမႃး။ ဝူၼ်ႉဝႃႈဝၢၼ်ႈမိူင်းတေသုၵ်ႉမႃးတၢၼ်ႇတၢၼ်ႇ။ ယွၼ်းႁႂ်ႈၵူႈၵေႃႉၵႆႉဝႆႈၽြႃး ပႂ်ႉသိၼ်ႁႃႈလီလီ ႁၵ်ႉသဵင်ပဵင်းပၢၵ်ႇၵၼ် ၽူၺ်ၽႄမႅတ်ႉတႃႇႁႂ်ႈၼမ်ၼမ်။ ဝၼ်းသိၼ်ႁႂ်ႈၵိၼ်သၢၵ်ႈလွတ်ႈ ႁႂ်ႈပွႆႇသတ်းသွင်တိၼ်သတ်းၼမ်ႉ ႁဵတ်းၵုသူဝ်ႇၼႃးမုၼ် ယွၼ်းမႅတ်ႉတႃႇၵႃႈၼႆႉ။ ဢၼ်လႆႈဢွၼ်ၵၼ်ယိၼ်းမႃး တင်းမူတ်းတင်းသဵင်ႈၸိူဝ်းၼႆႉၸိုင် ပဵၼ်လိၵ်ႈဢၼ်ၶူးဝႃးပေႃႈသိၼ်ထမ်းဝုၼ်းၸုမ်ႉႁဝ်း တႅမ်ႈဢွၵ်ႇမႃးတီႈၼႂ်းထမ်ႈ ရႃႇၸၵိူဝ်ႇ မိူင်းငၢဝ်း ၽွင်းယၢမ်း ဢတိၵ်ႉထၢၼ်ႇ ၶဝ်ႈထမ်ႈ 3 ပီၼၼ်ႉ တီႈၶႃႈဢေႃႈ။